ၶႃႈ မႂ်ႇသုင်ၶႃႈၼေႃႈ။ ၼၼ်ႉၼႃႇ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသွၼ်ႁႂ်ႈၵေႃႉၶဝ်တႅင်ႇဝီႇတီႇဢူဝ်ႇၼႂ်း AVEE ၼႆၶႃႈၼေႃႈ ၼႂ်းဢႅပ်ႉဢၼ်ၼႆႉၶႃႈ။ ဢေႃႈၶႃႈ ပေႃးဝႃႈမႃးၼႃႈၸိူင်ႉၼႆယဝ်ႉၼႆ ႁဝ်းၶႃႈ ဢၼ်ၼႆႉတေလိူၵ်ႈၵႂၢမ်းၼႆၶႃႈၼေႃႈ ထႅဝ်သၢမ်တၢင်းၼိူဝ်ၼႆႉ။ ပေႃးယဝ်ႉၵေႃႈ ၼႂ်းတၢင်း ၼမ်ႇပၢတ်ႉ 2 ၼႆႉၵေႃႈ တေပဵၼ်ဢၼ်လိူၵ်ႈၵႂၢမ်းမၼ်းၼႆၶႃႈၼေႃႈ မိူၼ်ၼင်ႇၼႆၶႃႈၼေႃႈ။ ၸိူဝ်းၼႆႉပဵၼ်ၵႂၢမ်းဢၼ်ႁဝ်းၶႃႈလူတ်ႇမႃးၼႆၶႃႈၼေႃႈ။ မၼ်းတေမႃးမီးဝႆႉၼႂ်းၼႆႉ မိူၼ်ၼင်ႇၸိူဝ်းၼႆႉၼႆၶႃႈၼေႃႈ။ ၼႆၶႃႈ ၼႆႉပဵၼ်ၵႂၢမ်းၼႂ်းၾၢႆႇႁဝ်းၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉပဵၼ်ၼႂ်းၾၢႆႇၼႆၶႃႈၼေႃႈ။ ၼႆႉပဵၼ်ၼႂ်းၵၢတ်ႉၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ ၼင်ႇဝႃႈၶႃႈတေဢဝ်ၵႂၢမ်းဢၼ်ၼႆႉ ၼႆၶႃႈၼေႃႈ ၶႃႈတေလိူၵ်ႈၵႂၢမ်းဢၼ်ၼႆႉၼႆၶႃႈ။ ပေႃးမႃးယဝ်ႉ မၼ်းတေပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ၶႂ်ႈသပ်းလႅင်းၼႄၵေႃႈ ၶႂ်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ဝႃႈ ပဵၼ်သင်ႁဝ်းၶႃႈဢမ်ႇမီးၼႆၶႃႈၼေႃႈ။ ဢမ်ႇမီးၸိူင်ႉၼႆ မၼ်းၵေႃႈတေလႆႈႁဵတ်းဢွၵ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ဝီႇတီႇဢူဝ်ႇ ဢၼ်ၶႃႈသွၼ်ႁဵတ်းၵႂႃႇမိူဝ်ႈဝႃးၼၼ်ႉၼႆၶႃႈၼေႃႈ။ ၶလိပ်ႉဢၼ်တၢင်းၼၼ်ႉၼႆၶႃႈၼေႃႈ။ မႃးယွၼ်းပိၵ်ႉသဵင် မႃးႁဵတ်းၼႆၵေႃႈ ဢေႃႈၶႃႈ ပေႃးဝႃႈမႃးၼႃႈၼႆႉယဝ်ႉၼႆ ၼႃႈဢၼ်ၼႆႉ ဢၼ်ပဵၼ် ႁဝ်းၶႃႈတေလႆႈမႃးလိူၵ်ႈ ဢၼ်ပဵၼ်ၶွင်ႉ ႁူၵ်းတုင်ႇၼႆႉၼႆၶႃႈၼေႃႈ။ ၼႃႈၼမ်ႇပၢတ်ႉ 5 ၼႆၶႃႈၼေႃႈ။ ၼၼ်ႉၵေႃႈ ၼႃႈၼႆႉၵေႃႈလႆႈၼႆၶႃႈၼေႃႈ။ တေမႃးပဵၼ် ဢေႃႈၶႃႈ မႃးတူၺ်း ၼႃႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႃးဢဝ်ၼႃႈၼိုင်ႈၵမ်းလဵဝ်ၼႆၶႃႈၼေႃႈ။ ၼႃႈၼိုင်ႈၼႆႉ ၶႃႈတေမႃးႁဵတ်းၼႄၵေႃႉၶဝ် တၢင်းသုတ်း ႁဝ်းၶႃႈတေလႆႈ ဢေႃႈၶႃႈ ဢၼ်ၼႆႉၶႃႈၼေႃႈ။ ၼႆႉၼႆႉတေပဵၼ် ႁဝ်းၶႃႈတေလႆႈမႃးလိူၵ်ႈတီႈၼႆႈမၼ်းၼႆၶႃႈ။ ႁဝ်းၶႃႈမႃးလၢႆႈပၼ်တီႈၼႆႈၶႃႈၼေႃႈ။ ၶိုဝ်းၵေႃႉၶဝ်မႃးၼဵၵ်းပၼ်ၼႆႉၶႃႈ IMAGE ၼႆႉၶႃႈ။ ပေႃးယဝ်ႉၵေႃႈမႃးၼႂ်းၽၢႆႇသွင် ပေႃးၶႃႈၶႂ်ႈၶိုၼ်းမၼ်းမိူၼ်ၶဝ်တီႈၼႆႈၶႃႈ ၵေႃႈမႃးၼဵၵ်းပၼ်တီႈ သင်ၸိူဝ်ႉဝႃႈၶႃႈသွၼ်ၼႆႉၶႃႈ မၼ်းတေၵေႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ။ မၼ်းတေ ႁဝ်းၶႃႈလိူၵ်ႈၶႅပ်းႁၢင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈၶႅပ်းႁၢင်ႈႁဝ်း ဢၼ်ႁဝ်းၶႃႈလူတ်ႇမႃးၼၼ်ႉၼႆၶႃႈၼေႃႈ။ ဝႆႉၸိူင်ႉၼႆၼႆၶႃႈၼေႃႈ။ မိူၼ်ၼင်ႇၶႃႈ ၶႃႈတေၶႅပ်းႁၢင်ႈၼႆႉၼႆၶႃႈၼေႃႈ။ ၶိုဝ်းၵေႃႉၶဝ်မႃး ဢေႃႈၶႃႈ မၼ်းတေမႃးၶႅပ်းႁၢင်ႈမၼ်းၼႆၶႃႈၼေႃႈ။ ၵေႃႉၶဝ်ၼႆႉ ၸႂ်တူၵ်းၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ် မၼ်းၼႆႉပဵၼ်ဢၼ်ၶိတ်ႇထုၵ်ႇၼႂ်းတၢင်းၼိူဝ်ၼႆႉၶႃႈၼေႃႈ။ မၼ်းပဵၼ်သွင်ဢၼ်တၢင်းၼိူဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈ သႂ်ႇၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၽႅတ်ႈဝႆႉ ၼႆၶႃႈၼေႃႈ။ ႁဝ်းၶႃႈၼဵၵ်းဝႆႉၼႆၶႃႈၼေႃႈ။ ဢၼ်ပဵၼ်ဢၼ်ၼၼ်ႉ ယဝ်ႉၵေႃႈ မႃးၼဵၵ်းတီႈဢၼ်ၼမ်ႉႁၼ်လီၼႆႉၶႃႈ။ ယဝ်ႉၵေႃႈ ၶိုၼ်ႈမႃးၼႆႉ ႁၼ်လီၼႆႉၶႃႈ။ ပေႃးယဝ်ႉ ၼႆႉၶႃႈ။ ပေႃးယဝ်ႉၵေႃႈ မႃးတီႈထႅဝ်တၢင်းတႂ်ႈၼႆႉၶႃႈ။ ထႅဝ်တၢင်းတႂ်ႈ ပဵၼ်ၼႃႈမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈၼႆႉၶႃႈၼေႃႈ။ ၽၢႆႇတႂ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ မၼ်းၸႃႉတေပဵၼ် ဢေႃႈ ႁဝ်းၶႃႈၶိုၼ်ႈၸၼ်ႉၶိုၼ်ႈမႃးတၢင်းၼိူဝ်ၼႆႉၶႃႈ။ ထႅဝ်ၼၼ်ႉတေပဵၼ်ၼႂ်းဢၼ်ပဵၼ် SA ဢၼ်ပဵၼ်တၢင်းၼိူဝ် ၸိူဝ်းၼႆႉ ႁဝ်းၶႃႈၶိုၼ်ႈၸၼ်ႉမႃးတၢင်းၼိူဝ်ၼႆႉၼႃႇ မူတ်းၼႆႉၶႃႈ။ ႁဝ်းၶႃႈၶိုၼ်ႈတိုၵ်းၼၼ်ႉ ၶႃႈတေၸၼ်ႉမႃးယူႇတၢင်းၼိူဝ်။ ဢေႃႈၶႃႈ ပေႃးလႆႈယဝ်ႉၼႆၵေႃႈ ၵမ်းၼႆႉ ႁဝ်းၶႃႈမႃးၼဵၵ်းပၼ် ဢၼ်ၼႆႉၶႃႈၼေႃႈ။ ဢၼ်ပဵၼ်ဢၼ်ၼႆႉၼႆႉ ႁဝ်းၶႃႈမႃးၼဵၵ်းႁႂ်ႈၼႆၶႃႈၼေႃႈ။ ၼဵၵ်းႁႂ်ႈၵေႃႈ ၸၼ်ၶိုၼ်ႈမႃးတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းဝႆႉႁႂ်ႈၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်း မွတ်ႇပႅတ်ႈႁႂ်ႈၼႆ တေမီးဢဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်တုမ်ႇဢၼ်ၼၼ်ႉ ဢၼ်ၵၢင်တၢင်းတႂ်ႈၼၼ်ႉၼႆၶႃႈၼေႃႈ။ ဢူၺ်းၵေႃႉၶဝ် ၶေႃႈၼဵၵ်း ပေႃးၶႃႈလႆႈမႃးယဝ်ႉၼႆၵေႃႈ ၶုၼ်မႅပ်ႈ ၶုၼ် ဢၼ်ၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈၸၼ်မႃး ဢၼ်ၼႆႉပဵၼ် ပေႃးၶႃႈၼဵၵ်းႁႂ်ႈၼႆ ပွင်ႇမၼ်းမႃးပေႃႇတၢင်းၼႃႈတဵမ်ၼႆၶႃႈၼေႃႈ။ ပွင်ႇဝႃႈမၼ်းႁဝ်းၶႃႈ မၼ်းၵဵဝ်ႇၶွင်ႈဢၼ်ပဵၼ်ၶႅပ်းႁၢင်ႈတၢင်းလင်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈလႆႈမႃး ၼႃႈၼႆႉဢဝ်ၼႆၵေႃႈ ၼဵၵ်းၶဝ်ႈမႃးတီႈမၢႆ 2 ၼႆႉၶႃႈ။ ၽၢႆႇၼႆႉ ပေႃးယဝ်ႉ ဢၼ်ပဵၼ် ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ တီႈၼႆႈ ၶႃႈၼေႃႈ ၶွင်ႇသီႇၸေႇ BRS ၼႃႇ ပေႃးၶႃႈၸၼ် ပေႃးၼႆႉၶဝ်ႈမႃးယဝ်ႉၼႆ ၼႆႉၵေႃႈ ဢူၺ်းၵေႃႉၶဝ်ၵေႃႈ ၶိုၼ်ႈမႃးတီႈ ၼႆႉၶႃႈၼေႃႈ။ မႃးတီႈၼမ်ႇပၢတ်ႉ 2 ၼႆႉၶႃႈၼေႃႈ။ မႃးတီႈၼမ်ႇပၢတ်ႉ 2 ယဝ်ႉၵေႃႈ ဢေႃႈ ၸူဝ်ႈ ဢူၺ်းၵေႃႉၶဝ်ပႆႇၶဝ်ႈမႃးႁႃ ဢူၺ်းၵေႃႉၶဝ်ၼဵၵ်းၼႆႉၶႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ၼဵၵ်းဢၼ်လႂ်ၵေႃႈ မၼ်းတေပဵၼ် မႃးႁႃပဵၼ်တူဝ်လိၵ်ႈၼႆႉၼႆႉၶႃႈၼေႃႈ။ ၸိူင်ႉၼင်ႇဝႃႈ ၶႃႈတေၼဵၵ်းၶဝ်ႈတီႈတူဝ်လိၵ်ႈၵၼ်ၶႃႈ ဝႃႈမိူဝ်ႈၵႆႈၼႆႉၼႆႉ ၶႃႈတေၼဵၵ်းၶဝ်ႈၶႃႈတီႈၼႆႈၶႃႈ။ ၼႆႉၶႃႈၼေႃႈ မၼ်းတေမႃးႁဵတ်းပၼ်သီၶၢဝ် ၶႅပ်းႁၢင်ႈၶႃႈ ၶႃႈတေလိူၵ်ႈသႂ်ႇၼႆႉၵေႃႈ ၶႃႈတေလိူၵ်ႈပဵၼ် မႃးႁဵတ်းပၼ် ႁႂ်ႈမၼ်းပဵၼ်သီၶၢဝ်ၶႃႈ။ ၼႆႉၶႃႈၼေႃႈ မိူၼ်ၼင်ႇၶႃႈလိူၵ်ႈၶႅပ်းႁၢင်ႈဢၼ်ၼႆႉၶႃႈ။ ဢၼ်ၼႆႉတႄႉ ႁဝ်းၶႃႈပိၵ်ႉပႅတ်ႈၵမ်းၶႃႈၼေႃႈ ႁဝ်းပိၵ်ႉပႅတ်ႈၵမ်း။ ပေႃးဝႃႈလႆႈယဝ်ႉၼႆၵေႃႈ ႁဝ်းၶႃႈမႃးၼဵၵ်းပၼ်ၶႃႈၼေႃႈ။ ၼဵၵ်းပၼ်ႁႂ်ႈသွင်တူဝ်ၼၼ်ႉၼႆႉၶႃႈၼေႃႈ။ ပေႃးၶိုတ်းဢၼ်ၼႆႉ ႁဝ်းၶႃႈမႃးၼဵၵ်းၶႃႈ ႁဝ်းၶႃႈမႃး ႁႃႁႂ်ႈလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႆႉၶႃႈ 495 ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်ႈမႃးၶိုၼ်ႈမႃးၸၼ်လူင်းၼႆႉၶႃႈၼေႃႈ။ ၸၼ်လူင်းႁႂ်ႈၼႆယဝ်ႉၵေႃႈ ၶိုၼ်ႈမႃးႁႃတၢင်းလူတ်းလႆလူင်းတၢင်းတႂ်ႈၼႆႉၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼဵၵ်းထုၵ်ႇဝႆႉႁဝ်းၶႃႈ ယႃႇပဵၼ်ဢၼ်ၼႆႉၶႃႈၼေႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼိုင်ႈသွင်ၼႆႉၶႃႈၼေႃႈ ဢၼ်ပဵၼ် BARS ၼႆႉၼႆႉၶႃႈၼေႃႈ ႁဝ်းၶႃႈဢဝ်မႃးယူႇတၢင်းတႂ်ႈၼႆႉၼႆႉၶႃႈၼေႃႈ ၼႆႉၶႃႈ ဢဝ်မႃးယူႇတၢင်းတႂ်ႈ ဢၼ်ပဵၼ်ၶႅပ်းႁၢင်ႈၼႆႉ ႁဝ်းၶႃႈၶိုၼ်း ပေႃးၶေႃႈၶဝ်ၼဵၵ်းၼႆ ၵေႃႈၶဝ်ၼဵၵ်းတီႈတုမ်ႇၶၢဝ်ၶၢဝ်ၼႆႉၶႃႈၼေႃႈ ၼဵၵ်းဝႆႉႁိုင်ႁိုင်ႁိုဝ် မၼ်းပေႃးမေႃ ႁႂ်ႈမၼ်းဢွၵ်ႇမႃးသဵင်ႁိုတ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ပေႃးလႆႈၸိူင်ႉၼႆယဝ်ႉၼႆၵေႃႈ တၢင်းၼိူဝ်သုတ်းၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးတီႈတၢင်းၼိူဝ်ၼႆၶႃႈ။ မႃးတီႈဢၼ်ဝႃႈ ၼႆၶႃႈၼေႃႈ မၼ်းပဵၼ် PARS ၼႆၵေႃႈ ၼဵၵ်းဝႆႉပၼ်ၼႆၶႃႈ။ ဢၼ်တၢင်းသုတ်းမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶိုဝ်းၵေႃႈ မၼ်းတေပဵၼ်ဝႆႉသၢမ်ၼႃႈၶႃႈ ၽၢႆႇၶႂႃမိုဝ်း။ ပေႃးၵေႃႈ ၶဝ်ၼဵၵ်းၽၢႆႇသၢႆႉမိုဝ်း ဢၼ်ပဵၼ် PARS ၼႆႉ ၶိုၼ်ႈမႃးတူၺ်းတၢင်းၶႂႃမိုဝ်းၼႆၶႃႈၼေႃႈ။ တၢင်းၼိူဝ်သုတ်းၶႃႈ ထႅဝ်ၼိူဝ်သုတ်း ပေႃးၶဝ်ႈမႃးတေပဵၼ်ၸိူင်ႉၼႆ ပေႃးၶႃႈ ဢေႃႈၶႃႈ ပေႃးယဝ်ႉၵေႃႈ မႃးႁႃတီႈတူဝ်လိၵ်ႈဢၼ်ပဵၼ် ၼႆၶႃႈ။ တၢင်းၼိူဝ်ၼႆႉၼႆၶႃႈၼေႃႈ မၼ်းယၢဝ်းၽူတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလႆလူင်း ႁႂ်ႈမၼ်းပဵၼ် ပူၵ်ႇ ပေႃးယဝ်ႉၵေႃႈ ဢၼ်ပဵၼ်ပူၵ်ႇ 0 မႃးၼင်ႈတႂ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ၼႆၶႃႈၼေႃႈ မၼ်းပဵၼ်မၼ်းၼႆၵေႃႈ ပေႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉတေႁဵတ်းႁႂ်ႈ ဢၼ်တူင်ႉမၼ်းၼႆႉတႄႉ ႁဝ်းၶႃႈၶိုၼ်ႈမႃးတူၺ်းတၢင်းတႂ်ႈၼႆၶႃႈၼေႃႈ။ ၼႆၶႃႈၼေႃႈ။ ပေႃးၶႃႈတေဢဝ်လိၵ်ႈမွၵ်ႈၼႆႉၼႆၵေႃႈ ၼႆၶႃႈၼေႃႈ။ ၸိူင်ႉၼႆဝႆႉ။ ပေႃးယဝ်ႉၵေႃႈ ဢၼ်ၼႆႉတႄႉ ဢေႃႈၶႃႈ ၶႃႈ တႄႉၼႆႉတႄႉ ၶိုၼ်ႈလူင်းၼႆၶႃႈၼေႃႈ။ တၢင်းၼိူဝ်ၼႆႉၶႃႈ။ ၼူဝ်ႇ ၼေႃႈ ဢၼ်ၼႆႉၶႃႈၼေႃႈ။ LONE ၼႆႉၶႃႈၼေႃႈ။ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ၶႃႈတေဢဝ် ၶိုဝ်းမၼ်းမီးထၢၼ်ႇၼႆႉၵေႃႈ ၶႃႈမႃးပွႆႇတူၺ်းၶႃႈ။ ပေႃးယဝ်ႉၵေႃႈ ၶႃႈပွႆႇတူၺ်းၶႃႈ။ ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶိုဝ်း ဢေႃႈၶႃႈ ပေႃးပဵၼ်ၸိူင်ႉၼႆၼႆႉ ႁဝ်းၶႃႈမႃးၼႆႉၶႃႈၼေႃႈ။ တီႈတၢင်းၼိူဝ် ၶဝ်ႈမႃးတီႈၼႃႈၼႂ်းၵၢင်ၶႃႈၼေႃႈ။ ၼႃႈၼႂ်းၵၢင်ၼႆႉ မၼ်းတေမီးဝႆႉ ပေႃးယဝ်ႉၵေႃႈ တၢင်းၼိူဝ်သုတ်းၼႆႉၶႃႈၼေႃႈ။ တၢင်းၼိူဝ်သုတ်းၼႆႉ မၼ်းတေပဵၼ်ဢၼ်ယၢဝ်း ၶိုဝ်းမၼ်းယၢဝ်းဢိတ်းၼိုင်ႈၶႃႈၼေႃႈ။ တၢင်းတႂ်ႈ ၼမ်ႇပၢတ်ႉ 2 ၼႆႉၶႃႈၼေႃႈ။ ၼမ်ႇပၢတ်ႉ 2 ၼႆႉၵေႃႈ တေလႆႈၸိူင်ႉၼႆယဝ်ႉၼႆၶႃႈၼေႃႈ။ ပေႃးလႆႈၸိူင်ႉၼႆယဝ်ႉၵေႃႈ မႃးၼဵၵ်းပၼ် 3 ၼႆႉၶႃႈၼေႃႈ။ 3 မႃးယဝ်ႉၵေႃႈ ၼႆႉၶႃႈ ဢၼ်ၼႆႉပဵၼ်လၢႆးသီမၼ်းၼႆႉၶႃႈ။ ၼႆႉတႄႉ ယူႇတီႈႁဝ်းၶႃႈ ၶႂ်ႈတင်ႈဢဝ်ဝႆႉၼႆၶႃႈၼေႃႈ။ ၶႃႈတေဢဝ်မွၵ်ႈ 2 ၼႆႉၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ တင်ႈတႄႇၼႂ်း 145 ၼႆႉၶႃႈၼေႃႈ။ 145 ပေႃးယဝ်ႉၵေႃႈ ၶႃႈမႃးၼဵၵ်းပၼ် ၼဵၵ်းၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉမႃးႁဵတ်းႁႂ်ႈ ပေႃးယဝ်ႉၵေႃႈ ဢၼ်ၼႆႉၵေႃႈ မၼ်းတေပဵၼ်သႂ်ႇသွင်ဢၼ်ၼႆၶႃႈၼေႃႈ။ ၶိုဝ်းမၼ်းသွၼ်ႉပႃးၵုင်ႇငဝ်းမၼ်းၼႆၵေႃႈ ဝႃႈလႆႈၼႆၶႃႈၼေႃႈ။ ၶႃႈတေဢမ်ႇသႂ်ႇယဝ်ႉၼႆၶႃႈၼေႃႈ။ ၶႃႈတေ လၢႆးမၼ်းယဝ်ႉၼႆၶႃႈၼေႃႈ။ ၼႆၶႃႈ ၼႆၶႃႈ။ ပေႃးယဝ်ႉၵေႃႈ ပေႃးဝႃႈမႃးတၢင်းတႂ်ႈၼႆႉၼႆ မၼ်းတေဝႃႈ တၢင်းၼိူဝ်ယဝ်ႉၼႆ ႁဝ်းၶႃႈ ၶိုၼ်ႈမႃးၼဵၵ်းပၼ်တီႈဢၼ်ၼႆႉၶိုၼ်းၼႆၶႃႈ။ မိူဝ်ႈၵီႈၼႆႉၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်ႁဝ်းၶႃႈ ဢၼ်ၼႆႉမၼ်းၸႂ်ႈၶႃႈၼေႃႈ။ ဢၼ်ၼႆႉႁဝ်းၶႃႈတိုၵ်ႉမွတ်ႇဝႆႉ။ ဢၼ်ၼႆႉ ၶႃႈတေဢဝ် 2 ၶႃႈ။ ပေႃးယဝ်ႉၵေႃႈ မႃး တီႈ 80 ၼႆႉၶႃႈၼေႃႈ။ ၶႃႈၼေႃႈ။ တၢင်းၼိူဝ်ၼႆႉတႄႉ မၼ်းပဵၼ်ၶၢႆႉမၼ်းၼႆၶႃႈၼေႃႈ။ ၶႃႈတေၶၢႆႉၼႆၵေႃႈ ၶႃႈ 600 ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ၶႃႈၼေႃႈ။ ၶႃႈတေ ပေႃးဝႃႈလႆႈယဝ်ႉၼႆၶႃႈ မၼ်းပဵၼ်ၶၢႆႉၵႂႃႇၶိုၼ်းၼႆၶႃႈၼေႃႈ။ ပေႃးဝႃႈထႅဝ်တၢင်းၼိူဝ်ၼႆႉ ၶၢႆႉၵႂႃႇတၢင်းႁွင်ႇ တၢင်းၸဵင်ႇမၼ်းၼႆၶႃႈၼေႃႈ။ ၶႃႈတၢင်းၼႆႉ တၢင်း ပေႃးယဝ်ႉၵေႃႈ ၶႅပ်း ထႅဝ်တၢင်းတႂ်ႈသမ်ႉ ပဵၼ်ၶၢႆႉလူင်းၼႆၶႃႈၼေႃႈ။ ပေႃးၵဵဝ်ႇၼႆၶႃႈၼေႃႈ။ ၶႃႈတေမႃးၶၢႆႉၼႆၵေႃႈ ၶဝ် ၶိုၼ်းပိၼ်ႇယဝ်ႉ တၢင်းထႅဝ်ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၶၢႆႉၶိုၼ်ႈၶၢႆႉလူင်းၵႂႃႇ ဝႃႈမၼ်းတေၶၢႆႉဢေႇဢေႇၼႆၶႃႈၼေႃႈ။ ၶၢႆႉပွတ်းပွတ်း ပေႃးပဵၼ်တၢင်းတႂ်ႈၼႆႉ တေပဵၼ်ႁဵတ်းဢၼ်ယႂ်ႇၼႆၶႃႈၼေႃႈ။ ၼႆႉၶႃႈ တေႁဵတ်းဢၼ်ယႂ်ႇပၼ်ႁဝ်းၼႆၶႃႈၼေႃႈ။ ပဵၼ်ၶႅပ်းႁၢင်ႈမၼ်းပဵၼ် ဢေႃႈၶႃႈ။ ပေႃးယဝ်ႉၵေႃႈ ၼႃႈၼႆႉ ဢၼ်လွင်ႈယႂ်ႇသေပိူၼ်ႈၶႃႈၼေႃႈ။ တုမ်ႇၼႂ်းၵၢင်ၼႆႉၶႃႈၼေႃႈ။ ပေႃးၶႃႈမႃးၼဵၵ်းၼႆႉ ပေႃးယဝ်ႉၵေႃႈ ၼႆႉၵေႃႈၶႃႈ ဢၼ်တူင်ႉတူင်ႉမၼ်းၼၼ်ႉၼႆႉၵေႃႈ ၶဝ် ပေႃးယဝ်ႉၵေႃႈ ဢၼ်ၶႃႈဝႃႈ ဢၼ်ၼုၵ်ႈ ၽွင်ႈဢၼ်လႅၼ်ႈဢၼ်လႅၼ်ႈၶိုၼ်ႈမၼ်းၼၼ်ႉၼႆႉၶႃႈၼေႃႈ။ ၼႆႉတႄႉၶႃႈ တေ ၼႆႉၶႃႈၼေႃႈ။ ၶႃႈမႃးၶိုၼ်ႈၼႆႉၵေႃႈ မၼ်းတေႁၼ် ၶႃႈၵေႃႈ ပႆႇပေႃး ၶႃႈပေႃးဢီႈသင်ၶႃႈၼေႃႈ။ လွင်ႈၼႆႉမၼ်းယၢပ်ႇဝႆႉၼႆၶႃႈၼေႃႈ။ ၼႆႉမၼ်း ဢေႃႈၶႃႈ ပေႃးယဝ်ႉၼႆ ႁဝ်းၶႃႈမႃးတူၺ်းဢၼ်တူင်ႉတူင်ႉ မၼ်းပဵၼ် ၵေႃႈ ၶဝ်ၼဵၵ်းၶဝ်တူၺ်းတီႈ ၼႆႉၶႃႈၼေႃႈ။ တီႈဢၼ်ပဵၼ် PARS ၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ပေႃးႁဝ်းၶႃႈၼဵၵ်း LINE ၼႆႉၵေႃႈ တေပဵၼ်ၵႂႃႇထႅင်ႈၸိူင်ႉၼႆယဝ်ႉၼႆၶႃႈၼေႃႈ။ ပေႃးၶႃႈမႃးၼဵၵ်းၵႂႃႇၼႆႉၵေႃႈ မၼ်းပဵၼ် TEXT ၼႆႉပဵၼ်ၼႆၶႃႈၼေႃႈ။ လၢႆးမၼ်း ၼဵၵ်းမွတ်ႇပႅတ်ႈၼႆၶႃႈၼေႃႈ။ ပေႃးႁဝ်းၶႃႈၼဵၵ်းတၢင်းတႂ်ႈ ၼဵၵ်းမွတ်ႇပႅတ်ႈ ၶိုဝ်းမၼ်းႁၢႆၵႂႃႇၼႆ ၵမ်းလဵဝ်ၵေႃႈ ၶေႃႈမၼ်းၼဵၵ်းဢၼ်ၽႅတ်ႈၼႆၶႃႈ။ ၼႆၶႃႈ ၼဵၵ်းဝႆႉႁိုင်ၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်ၼႆႉပဵၼ်လၢႆးသီမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းပႅတ်ႈၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ် တီႈၵႂႃႇတၢင်းတႂ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၶႃႈဢမ်ႇသႂ်ႇဢဝ်ၶႃႈၼေႃႈ။ တၢင်းတႂ်ႈသုတ်း ဢၼ်ႁဝ်းၶႃႈတေၶိုၼ်းမီးၼႆႉ သွင်ဢၼ်ၼႆႉၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ ႁိုဝ်ၵေႃႈ ၶဝ်ၶၢႆႉၶိုၼ်ႈတၢင်းၼိူဝ်ဢိတ်းၶႃႈၼေႃႈ ၼႆၼေႃႈ။ ၼႆႉၶႃႈ ၼႆႉၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ ၶိုဝ်းမၼ်းယူႇမွၵ်ႈၼၼ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလၢႆးသီမၼ်းၼႆၶႃႈၼေႃႈ။ မႃးယဝ်ႉၵေႃႈ လၢႆးၶႃႈ လၢႆးသီမၼ်းၼႆၶႃႈ။ မၼ်းတေပဵၼ်လၢႆးသီၼႆႉၼႆၶႃႈ တေၸၢင်ႈ ယဝ်ႉၵေႃႈ ၶႃႈမႃးၼႆႉပဵၼ် မႃးၶိုၼ်ႈသီမၼ်းၼႆၶႃႈၼေႃႈ။ ၶႃႈ လၢႆးမၼ်းၼႆႉၵေႃႈ တေမီးမွၵ်ႈၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၺ်းၵေႃႈ ၶဝ်ၵၢင်ႈၼႆၶႃႈၼေႃႈ။ ၶႃႈဢမ်ႇပႆႇႁတ်းလၢတ်ႈၼႆၵေႃႈ မၼ်းတီႈၼႆႈၶႃႈၼေႃႈ ၼႆၶႃႈ ၼမ်ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶဝ်ႈမႃးတီႈဢၼ်မိူဝ်ႈၵီႈၼႆႉၶိုၼ်းၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းထႅဝ်ၼႆႉ ထႅဝ်တၢင်းတႂ်ႈသုတ်းၶႃႈ။ ထႅဝ်တၢင်းတႂ်ႈသုတ်းၼႆႉ ယဝ်ႉၵေႃႈ မႃးၼဵၵ်းတီႈ တၢင်းတႂ်ႈၼၼ်ႉၼႆၶႃႈၼေႃႈ။ ၶဝ်တေ ပဵၼ်ဝႆႉ ၼႆၶႃႈၼေႃႈ။ ၼႆၶႃႈၼေႃႈ ၶႃႈၶဝ်ၶၢႆႉၶိုၼ်ႈမိူၼ်ၵၼ်။ ပေႃးဝႃႈၶၢႆႉၼႆၵေႃႈ မႃးထႅဝ်တၢင်း မႃးၼဵၵ်းဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ထႅဝ်တၢင်းၼိူဝ် လွင်ႈႁဵတ်းလဵၵ်ႉႁဵတ်းယႂ်ႇၼႆႉ ၶႃႈမႃးၼဵၵ်းတီႈၼႆႈ တီႈမိူဝ်ႈၵႆႈပုၼ်ႉ ထႅဝ်တၢင်းၼိူဝ်သုတ်း ယဝ်ႉမႃးတီႈ တူဝ်တီႈပဵၼ်ၼႂ်း ဢၼ်ၶိတ်ႇဝႆႉသွင်ထႅဝ်ၼႆႉၶႃႈ။ ထႅဝ်တၢင်းၼိူဝ် ယဝ်ႉၵေႃႈ လႆလူင်းတၢင်းတႂ်ႈၶႃႈ။ ၶႃႈတေႁဵတ်းမွၵ်ႈ ၼႆႉၶႃႈ ၼႆႉၶႃႈၼေႃႈ။ ပေႃးၶႂ်ႈၶိုၼ်ႈယဝ်ႉ ႁဝ်းၶႃႈလႆႈယဝ်ႉၼႆၵေႃႈ ၼႆႉၶႃႈ မႃးတီႈ ဢၼ်လၢႆးသီမၼ်းၵေႃႈ ပဵၼ်ထႅဝ်ၼႂ်းၵၢင်ၼႆႉၶႃႈၼေႃႈ။ ၼႆႉၶႃႈ မၼ်းတေပဵၼ်မူၼ်းမူၼ်းဝႆႉၼႆႉၶႃႈၼေႃႈ။ ထႅဝ်လၢႆးသီမၼ်းၼႆႉ တေပဵၼ်ထႅဝ်ၼႆႉၼႆႉၶႃႈ။ ၶႃႈတေသႂ်ႇတူၺ်းၼႆႉၶႃႈၼေႃႈ ၼႆႉၶႃႈ။ ၼႆႉၶႃႈၼေႃႈ။ ၼႆႉၶႃႈ ၶႃႈတေဢဝ်မူၼ်းမူၼ်းၼႆႉၶႃႈၼေႃႈ။ ဢေႃႈၶႃႈ။ မၼ်းၸႃႉ ၼႆႉတေပဵၼ်သီႇၸဵင်ႇၼႆႉၶႃႈၼေႃႈ။ ပေႃးဝႃႈၼႆႉတေပဵၼ်သၢမ်ၸဵင်ႇၼႆႉၶႃႈ။ ဢေႃႈၶႃႈ ၶႃႈတေမႃး ပေႃးၶႃႈၶႂ်ႈႁဵတ်းႁႂ်ႈမၼ်းယႂ်ႇဢိတ်းၼိုင်ႈၵေႃႈ မၼ်းတေပဵၼ်ဢပွင်းဝႆႉ ဢဝ်ၶိုၼ်ႈမႃးတီႈထႅဝ်ၼိုင်ႈၶႃႈၼေႃႈ။ ႁဝ်းၶႃႈၵေႃႈ မႃးၼဵၵ်းၵႂႃႇထႅဝ်သွင်ၼႆႉၶႃႈ။ ၼႂ်း IMAGE ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၽၢႆႇၼႆႉၶႃႈၼေႃႈ။ ယဝ်ႉၵေႃႈ တေလႆႈယူႇတီႈႁဝ်းၶႃႈ တေလိူၵ်ႈၶႃႈၼေႃႈ။ ၵဵဝ်ႇၵပ်းၼၼ်ႉ ၶႃႈတေလိူၵ်ႈဢၼ်ၼႆႉၼႆၶႃႈၼေႃႈ။ ဢေႃႈ ယဝ်ႉၵေႃႈ ယဝ်ႉၵေႃႈ ၶဝ်ႈမႃးထႅင်ႈ ႁဝ်းၶႃႈၶိုၼ်းပွႆႇတူၺ်းၵႂၢမ်းမၼ်းၶႃႈ။ ႁဝ်းၶႃႈၶဝ်ႈမႃးလိူၵ်ႈဢဝ်ဢၼ်ၼႆႉၵေႃႈလႆႈ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ။ ဢေႃႈၶႃႈ လၢႆးႁဵတ်းမၼ်းၼႆႉၵေႃႈ တေပဵၼ်ဝႆႉၸိူင်ႉၼႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈသွၼ်ဝႆးၶႃႈ ပူၼ်ႉတီႈ တေပဵၼ်ဝႆႉၼႃႈၸိူင်ႉၼႆယဝ်ႉၼႆၶႃႈၼေႃႈ။ ၶဝ်ႈၸႂ်ၼၼ်ႉၼႆၵေႃႈ ထၢမ်ၵၼ်မႃးၼႂ်းၶႃႈ။ လၢႆးမၼ်းၼႆႉၶႃႈၼေႃႈ လၢႆးမၼ်း ပေႃးဝႃႈ ၶလိပ်ႉတေမႃးၼႆႉ ၶႃႈတေမႃးသွၼ်ၼမ်လိူဝ်သေၼႆႉၼႆၶႃႈၼေႃႈ။ မႃးႁဵတ်းၼႄၵေႃႈ ၶေႃႈၼမ်လိူဝ်သေၼႆႉ။ တွၼ်ႈတႃႇၶလိပ်ႉၼႆႉၵေႃႈ ၶႃႈတေယွၼ်းပေႃးၶႃႈၼႆၼႆၶႃႈၼေႃႈ။ လၢႆးမၼ်း ၼႆႉၶႃႈ လၢႆးၶၢႆႉမၼ်းၼႆႉၵေႃႈ ၶၢႆႉၵႂႃႇၶၢႆႉၶိုၼ်း မႃးၶၢႆႉတီႈၼႆႈၼႆႉမူတ်းၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈတေႁဵတ်း ဢေႃႈၶႃႈ လၢႆးဢွၵ်ႇမၼ်းတႄႉ ႁဝ်းၶႃႈမႃးၼဵၵ်းၶဝ်ႈတီႈၼႆႈၶႃႈၼေႃႈ။ တီႈဢၼ်ပဵၼ် မႃးၶၢႆႉမႃးႁဵတ်းတီႈၼႆႈၼႆႉၶႃႈ ႁၢင်ႈတီႈၼႆႈၼႆႉၶႃႈ။ ပေႃးဝႃႈ လွင်ႈၶႅပ်းႁၢင်ႈမၼ်းၼႆႉၵေႃႈ မႃးႁဵတ်းတီႈၼႆႈၼႆႉ မိူၼ်ၸိူင်ႉၼင်ႇၶႃႈႁဵတ်း ဢၼ်မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ လၢႆးပဵၼ်သီမၼ်းၼႆႉၵေႃႈ တေပဵၼ်တီႈၼႆႈၼႆႉၶႃႈၼေႃႈ။ ပေႃးၵေႃႈ ၶဝ်လိူၵ်ႈဢၼ်တၢင်းၼိူဝ်သုတ်း မၼ်းတေလုတ်ႇၼႆၶႃႈၼေႃႈ။ ၵေႃႈ ၶဝ်လိူၵ်ႈထႅဝ်ၼႂ်းၵၢင်ၼႆႉၶႃႈၼေႃႈ။ ယိူၼ်ႉၸႂ်တူၺ်းပၼ် လွႆးလွႆးၼႆၶႃႈၼေႃႈ။ 80 ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝူၼ်ႉဝႃႈ ဢူၺ်းၵေႃႉၶဝ် တေပွင်ႇၸႂ်ၵၼ်ၵူႈၵေႃႉၼႆၶႃႈၼေႃႈ။ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ပၼ်ၶွမ်းမႅၼ်ႉဝႆႉတီႈတႂ်ႈၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶဝ်ပႂ်ႉၼႆၶႃႈၼေႃႈ။ ပႂ်ႉလႄႈ တေႃႇၶိတ်ႇပၼ်ႇမူတ်းသုတ်းၼႆၶႃႈၼေႃႈ။ ဢေႃႈၶႃႈ လၢႆးမၼ်းမီးဝႆႉၼင်ႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၶႃႈတေယွၼ်းပေႃးၵႃႈၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ တေပႆမႃးႁူပ်ႉထူပ်းၵၼ်ထႅင်ႈ ၶလိပ်ႉတၢင်းၼႃႈၼႆၶႃႈၼေႃႈ။ ပႂ်ႉသိုပ်ႇပၼ်ႁႅင်းသေၵမ်းၼႆၶႃႈၼေႃႈ။ ဝႃႈၶလိပ်ႉတၢင်းၼႃႈၼၼ်ႉ တေပဵၼ်မႃးၸိူင်ႉႁိုဝ်ၼႆၶႃႈၼေႃႈ၊ တေပဵၼ်လၢႆးႁဵတ်းၸိူင်ႉႁိုဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းၼႆႉၵေႃႈ တေယွၼ်းပေႃးၵႃႈၼႆႉၵွၼ်ႇၼႆၶႃႈ။ မႂ်ႇသုင်ၶႃႈ။